မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၵူႈၵေႃႉၶႃႈဢေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းတင်းၼမ် တေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ဝၢၼ်ႈလႂ်မိူင်းလႂ်ၼႆၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ လႆႈငိၼ်းသဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းႁႃႉ ၸိူင်ႉႁိုဝ်ၵေႃႈ ပွင်ႇမႃးပၼ်လႆႈယူႇၼႆၶႃႈ။ ၽႂ်လႂ်တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈဢေႃႈ။ ယုမ်ႇယမ်ဝႃႈၵမ်းၼႆႉတႄႉၵေႃႈ တေလႆႈငိၼ်းသဵင်လီၸႅင်ႈလႅင်းယဝ်ႉၶႃႈၼေႃႈ။ ၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆးလွင်ႈတၢင်းဢၼ်ၵိူတ်ႇၶိုၼ်ႈ တီႈၼႂ်းဝဵင်းမူႇၸေႊ ဝႃႈၸိူင်ႉၼင်ႇၼႆၶႃႈ။ သိုၵ်းမၢၼ်ႈယိုဝ်းၵွင်ႈလူင်ၾၢႆႇလဵဝ် ၼႂ်းဝဵင်းမိူင်းၵူဝ်း ၸႄႈတွၼ်ႈမူႇၸေႊ မိူင်းတႆးပွတ်းႁွင်ႇ ထဝ်ႈယိင်းဢႃႇယု 80 ပၢႆၵေႃႉၼိုင်ႈ ၸၢၵ်ႈမၢၵ်ႇတိူဝ်ႉမၢတ်ႇၸဵပ်း။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 ၶၢဝ်းၵၢင်ၶိုၼ်း မွၵ်ႈ 11 မူင်းၼႆႉ သိုၵ်းမၢၼ်ႈယိုတ်းမိူင်း ယိုဝ်းၵွင်ႈလူင်တူၵ်းတႅၵ်ႇ ၼႂ်းဝၢၼ်ႈဝဵင်းသႅင် ဝဵင်းမိူင်းၵူဝ်း ထဝ်ႈယိင်းၵေႃႉၼိုင်ႈ မၢတ်ႇၸဵပ်းတီႈတိၼ် လႆႈသူင်ႇယူတ်းယႃတူဝ် တီႈဝဵင်းမူႇၸေႊဝႆႉ။ ယၢမ်းလဵဝ် ပၢင်တိုၵ်းတႄႉၵေႃႈဢမ်ႇမီး ၵူၺ်းၵႃႈဝႃႈ သိုၵ်းမၢၼ်ႈလမ်းလိမ်းယိုဝ်းၵွင်ႈလူင်ၾၢႆႇလဵဝ်။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈလမ်းယိုဝ်းၵွင်ႈလူင်လႄႈ ၸၢၵ်ႈမၢၵ်ႇတိူဝ်ႉလုၵ်ႈဢွၼ်ႇ ဝၢၼ်ႈၵၢင်ၵေႃႉၼိုင်ႈၼႆၶႃႈဢေႃႈ။ မိူင်းၵူဝ်းၼႆႉၼႆ ၼွၵ်ႈလိူဝ်သေသိုၵ်းမၢၼ်ႈယဝ်ႉၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ တပ်ႉသိုၵ်းၵူဝ်းၵၢင်ႉ MNDAA၊ တပ်ႉသိုၵ်းၶၢင် KIA၊ သိုၵ်းတဢၢင်း TNLA၊ သိုၵ်းတႆး SSPP ဢိၵ်ႇပႃး ၸုမ်းယိပ်းၵွင်ႈၵၢင်ႇ ပျီႇတူႉၸိတ်ႉ ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉ။ လုၵ်ႉတီႈဝဵင်းမူႇၸေႊသေလႄႈ ၵမ်းၼႆႉ ႁဝ်းၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းၵူတ်ႉၶၢႆၼႆဢေႃႈ။ ၵမ်းၶႃႈၼေႃႈ ယွၼ်းတူၺ်းဢိတ်းၼိုင်ႈၶႃႈ သဵင်ၸွင်ႇၸႅင်ႈလႅင်းၶႃႈ။ ၶၢဝ်ႇတီႈဝဵင်းၵူတ်ႉၶၢႆၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈလႄႈတင်းပလိၵ်ႈယႄး တီႉၺွပ်းၵူၼ်းသူႇသမ်းၵႃႉၶၢႆယႃႈမဝ်းၵမ် 40 ပၢႆယဝ်ႉ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 11 ၼႆႉ ပွႆႇလွတ်ႈပၼ်ၶိုၼ်းတင်းသဵင်ႈလႄႈ ၵူၼ်းမိူင်းပိုၼ်ႉတီႈ မႆႈၸႂ်လွင်ႈႁူမ်ႇလူမ်ႈဝႆႉ။ ဝၢႆးလင်သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်း ၼႂ်းၸႄႈဝဵင်းၵူတ်ႉၶၢႆၼႆႉ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ် ၼမ်လိူင်ႇမႃးႁႅင်း။ မၢင်ၵေႃႉ သူႇသမ်းၵႃႉၶၢႆ တႂ်ႈၼႃႈတႂ်ႈတႃ တီႈၵူၼ်းၵႂႃႇမႃးၼမ်။ သိုၵ်းမၢၼ်ႈ ပလိၵ်ႈမၢၼ်ႈ ဢမ်ႇဢဝ်ဢယေး တီႉၺွပ်းပၼ်တၢမ်ႇသင်။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈတီႉၺွပ်းၵႂႃႇ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ် 40 ပၢႆ တီႉၺွပ်းၵုမ်းၶင်တူဝ်ၶိုၼ်းၼိုင်ႈၵူၺ်းသေ ထႃႁူဝ်လွမ်တင်းသဵင်ႈယဝ်ႉၼႆၵေႃႈ ပွႆႇလွတ်ႈပၼ်ၶိုၼ်းၼႆ ၵူၼ်းပိုၼ်ႉတီႈလၢတ်ႈ။ ယၢမ်းလဵဝ် တီႈတႂ်ႈၶူဝ် တီႈႁိမ်းပၢင်တေႃႇလွင်း ၼႂ်းၵိဝ်ႇ ၼႂ်းပွၵ်ႉ ၼႂ်းယွမ်ႇ ၸိူဝ်းၼႆႉၵေႃႈ လႆႈႁၼ်ၵူၼ်းသူႇသမ်းယႃႈမဝ်းၵမ် မီးထၢင်ႇႁၢင်ႈ မၢင်ၵေႃႉယိပ်းပႃးၶွၼ်ႉပႃးမိတ်ႈ ၵႂႃႇမႃးပဵၼ်မူႇပဵၼ်ၸုမ်း ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ တႃႇတေၵႂႃႇတႃႇပႆတၢင်း လႆႈမႆႈၸႂ်ၵူႈၶၢဝ်းယဝ်ႉၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း ၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ။ ပီႈၼွင်ႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ႁဝ်းၶႃႈၼႆႉၵေႃႈ လႆႈႁၼ်ၶႃႈၼေႃႈ ဢၼ် ၽေးသၽႃႇဝ ၽေးၽႅၼ်ႇလိၼ်ဝႆ ၸိူဝ်းၼႆႉၵေႃႈ ၼမ်မႃးၶႃႈ။ ဢၼ်ၼႆႉၵေႃႈ ပဵၼ်ၽႅၼ်ႇလိၼ်ဝႆၼႆၶႃႈဢေႃႈ။ ဢိင်ႇသၼ်ႇၽႅၼ်ႇလိၼ်ဝႆ တီႈမိူင်းတူႇရၵီႇပွတ်းတူၵ်း ၵူၼ်းမိူင်း 50 ပၢႆ မၢတ်ႇၸဵပ်း လင်ႁိူၼ်းတိုၵ်းသုင်ၼႆႉ လူႉၵွႆၼမ်ၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ၶၢဝ်းၵၢင်ၼႂ်ၼႆႉ ဢိင်ႇသၼ်ႇၽႅၼ်ႇလိၼ်ဝႆ တၢင်းႁႅင်း 5.9 ရိတ်ႉတိူဝ်ႇၶႃႈ တူင်ႉၼိုင်ၵႂႃႇထိုင်တီႈႁိမ်းဝဵင်းတူႇၸႃႇ ယၢၼ်ၵႆဝဵင်းဢိတ်ႉသတၢၼ်ႇပူလ် 130 လၵ်းၶႃႈ။ ဝၢႆးၼၼ်ႉထႅင်ႈ မွၵ်ႈ 20 မိၼိတ်ႉၼႆႉၵူၺ်းၼႆ ၽႅၼ်ႇလိၼ်ဝႆထႅင်ႈၵမ်းၼိုင်ႈ ဢၼ်မီးႁႅင်းသၼ်ႇမွၵ်ႈ 4.7 ရိတ်ႉတိူဝ်ႇၼႆၶႃႈဢေႃႈ။ ၽႅၼ်ႇလိၼ်ဝႆၵမ်းၼႆႉ ဢမ်ႇမီးလွင်ႈမၢတ်ႇၸဵပ်းသင်ဝႃႈၼႆသေတႃႉ ဢၼ်မၢတ်ႇၸဵပ်းဢိတ်းဢွတ်းတႄႉၵေႃႈ ဢမ်ႇယွမ်း 50 ၵေႃႉ ၽွင်းလူင်ၾၢႆႇၼႂ်းမိူင်း တွပ်ႇဝႆႉတီႈသိုဝ်ႇၶၢဝ်ႇၶွင်ၸိုင်ႈမိူင်းၼႆၶႃႈဢေႃႈ။ တီႈမိူင်းတူႇရၵီႇၼႆႉ မိူဝ်ႈပီ 1999 ၼၼ်ႉၵေႃႈ ၽႅၼ်ႇလိၼ်ဝႆႁႅင်း 7.6 ရိတ်ႉတိူဝ်ႇ ၽွင်းၼၼ်ႉတႄႉၵေႃႈ ၵူၼ်းမိူင်းလူႉသဵင်ႈ 17,000 ပၢႆ လင်ႁိူၼ်းၵူၼ်းမိူင်း ၵူၼ်ႇပင်းလူႉၵွႆတင်းၼမ်တင်းလၢႆ။ မိူဝ်ႈၼႆႉၼင်ႇၵဝ်ႇ ၼႂ်းဝူင်ႈၼႆႉၶႃႈ တီႈမိူင်းဢိၼ်ႇတူဝ်ႇၼီးသျႃးၵေႃႈ ဢိင်ႇသၼ်ႇၽႅၼ်ႇလိၼ်ဝႆ ၵူၼ်းမိူင်းလူႉသဵင်ႈၵႂႃႇၼႆႉ 160 ပၢႆ မၢတ်ႇၸဵပ်း 100 ပၢႆ လင်ႁိူၼ်းလူႉၵွႆတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၶႃႈ။ တၢင်းၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ယၢမ်းဝၢႆးဝၼ်း 3 မူင်းၼၼ်ႉၵေႃႈ ၼႂ်းတီႈၸႄႈဝဵင်းလွႆၶေႃ မိူင်းယၢင်းလႅင် တီႈလႅၼ်လိၼ်တိတ်းၸပ်းၵၼ်တင်းမိူင်းတႆးပွတ်းၸၢၼ်းၼႆႉ သိုၵ်းမၢၼ်ႈယိုဝ်းၵွင်ႈလူင်ၾၢႆႇလဵဝ် ႁဵတ်းႁႂ်ႈလုၵ်ႈဢွၼ်ႇ ၸိူဝ်းတိုၵ်ႉသွၼ်လိၵ်ႈယူႇၼၼ်ႉ တူၵ်းၸႂ်ၵူဝ်ႁႄ လႄႈ ယင်ႉလိုဝ်ႈလွင်ႈသွၼ်လိၵ်ႈၼႆၶႃႈဢေႃႈ။ မိူဝ်ႈလိူၼ်ထူၼ်ႈ 11 ဝၼ်းထီႉ 23 ၼၼ်ႉၼႆ ပဵၼ်ဝၼ်းပီမႂ်ႇ ၸၢဝ်းၶိူဝ်းၵယၢၼ်း ဢၼ်ယူႇၼႂ်းလႅၼ်လိၼ်တႆးယၢင်းလႅင် ဢိၵ်ႇပႃးၼႂ်းမိူင်းယၢင်းလႅင် ၶွပ်ႈတဵမ် 2762 ပွႆးႁပ်ႉပီမႂ်ႇၸၢဝ်းၵယၢၼ်းၼႆၶႃႈ။ ၼႆႉၵေႃႈ လႆႈၸတ်းႁဵတ်းတီႈၵႅပ်ႈမၼ်းၵူၺ်းၼႆဢေႃႈ။ ဝၢႆးသေ သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃး တီႈၸႄႈဝဵင်းလွႆၶေႃၼႆႉၶႃႈ သိုၵ်းမၢၼ်ႈယိုတ်းမိူင်းလႄႈတင်း သိုၵ်းၵႅတ်ႇၶႄယၢင်းလႅင် ဢိၵ်ႇပႃးတပ်ႉၸုမ်းၵႅတ်ႇၶႄၵူၼ်းမိူင်း ပဵၼ်ပၢင်တိုၵ်းၵၼ်မႃးၶိုၼ်းယႂ်ႇ တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ယူႇၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်မိူင်းဢိတ်းၼိုင်ႈၶႃႈ။ ဢူးၸၢႆးသေႃးသေႃး ၽူႈၼမ်းၼႂ်းပႃႇတီႇသၢင်ႇသီႈ USDP မိူင်းတႆးပွတ်းၸၢၼ်း တၢင်ႇလိၵ်ႈတႃႇယင်ႉလိုဝ်ႈၵၢၼ် မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 မၼ်းၸၢႆးၼႆႉ ပဵၼ်ႁူဝ်ၼႃႈပႃႇတီႇသၢင်ႇသီႈၵေႃႉၼိုင်ႈသေ တူင်ႉၼိုင်ပႃးၵၢၼ်ပရႁိတထႅင်ႈ ၼႂ်းၸႄႈဝဵင်းတူၼ်ႈတီးၼႆႉ မၼ်းၸၢႆးပဵၼ်ၵူၼ်းမီးၸိုဝ်ႈမီးသဵင်ၵေႃႉၼိုင်ႈ။ မိူဝ်ႈပၢင်လိူၵ်ႈတင်ႈ 2020 ၼႆႉ ယူႇတီႈၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းတူၼ်ႈတီးသေ ၶႄႉၶဵင်ႇတီႈယူႇၽွင်းတႅၼ်း ၸႄႈမိူင်းတႆး ယၢမ်ႈၶဝ်ႈပၢင်လိူၵ်ႈတင်ႈ ယၢမ်းၼၼ်ႉ မၼ်းၸၢႆးၵၢၼ်ႉ ဢူးသူးယုၼ်ႉလုၼ်ႇ ပႃႇတီႇၸိူဝ်ႉၸၢတ်ႈတီႇမူဝ်ႇၶရေႇသီႇ NLD ၵေႃႉထုၵ်ႇၵုမ်းၶင်တူဝ်ဝႆႉ တေႃႇထိုင်ယၢမ်းလဵဝ်။ ၼႂ်းပီၼႃႈ ပီ 2023 ၼႆႉ သိုၵ်းမၢၼ်ႈယိုတ်းမိူင်း ဢၢၼ်းၶိုင်ၸတ်းႁဵတ်းပၢင်လိူၵ်ႈတင်ႈ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းၸႄႈဝဵင်းလၢႆတီႈၼႆႉ ႁွင်ႈၵၢၼ်လူင်ပွင်ၸိုင်ႈ ၽူႈၵွၼ်းပွၵ်ႉဝၢၼ်ႈႁူၺ်းသူၼ်း ႁႂ်ႈၵမ်ႉထႅမ်သိုၵ်းမၢၼ်ႈ။ လိူဝ်ၼၼ်ႉၼႆ ၼႂ်းၸႄႈဝဵင်းတူၼ်ႈတီးၼႆႉ သိုၵ်းမၢၼ်ႈဢဝ်သိုၵ်းထၢၵ်ႈ လၢႆႈပုတ်ႈတႅၼ်းတီႈယူႇၽူႈၵွၼ်းပွၵ်ႉ။ ၵူၺ်းၵႃႈဝႃႈ ၼႂ်းၸိုင်ႈတႆးပွတ်းၸၢၼ်းၼႆႉ ၽူႈၼမ်းပႃႇတီႇတင်း ၽူႈၶဝ်ႈၸုမ်းပႃႇတီႇသၢင်ႇသီႈ ထွၼ်တူဝ်ဢွၵ်ႇၶိူဝ်းယႂ်ႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈ။ ပီႈၼွင်ႉၶႃႈ ထႅင်ႈၸွမ်းၼင်ႇတီႈၶၢဝ်ႇငၢဝ်းတီႈႁဝ်းၶႃႈလႆႈထွမ်ႇၵႂႃႇၼၼ်ႉၼေႃႈၶႃႈၼေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈ ဝၢင်းၽႅၼ်တေၸတ်းႁဵတ်းပၢင်လိူၵ်ႈတင်ႈၼႆၶႃႈၼေႃႈ ၼႂ်းပီ 2023 တေမႃးၼႆႉ ၵူၺ်းၵႃႈဝႃႈ ငဝ်းလၢႆးတေပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈတေလႆႈႁူႉၶၢဝ်ႇငၢဝ်းၶိုၵ်ႉတွၼ်း ၵူႈမိူဝ်ႈၵူႈဝၼ်းၼၼ်ႉၶႃႈ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ လႄႈၼင်ႇႁိုဝ် ဢူၺ်းၵေႃႉဢူၺ်းသေႇ ပီႈၼွင်ႉၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ ယွၼ်းၼွမ်းဢိတ်းၼိုင်ႈၼႆၶႃႈ ယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈဢေႃႈ ၼႂ်းဝၼ်းမိူဝ်ႈၽုၵ်ႈ ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈၼႆႉၼႆ ၶႃႈၶဝ်မီးပၢင်သွၼ်ၼႆၶႃႈၼႃႇ တေဢမ်ႇၸၢင်ႈမႃးၸတ်းလၢႆးၵၢၼ်ၼႆၶႃႈၼေႃႈ မိူဝ်ႈၽုၵ်ႈၼႆႉ ပေႃးယဝ်ႉၵေႃႈ ဝူင်ႈၼႃႈၶႃႈၼႃႇ ဝၼ်းၸၼ် ဢင်းၵၢၼ်း ဝၼ်းပုတ်ႉ ႁိုင်ႁူဝ် 2-3 ဝၼ်းၼႆႉၶႃႈ တွၼ်ႈၸဝ်ႉၼႆႉ လႅပ်ႈတေမီးပၢင်သွၼ်ၼႆဢေႃႈ။ ၵွပ်ႈၼၼ်လႄႈ ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈၼၼ်ႉ ပေႃးဝႃႈဢမ်ႇလႆႈမႃးၸတ်းၼႆၵေႃႈ ပွင်ႇဝႃႈၶႃႈႁဝ်းၶိုၼ်ႈပၢင်သွၼ်ၼႆၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ ပၢင်သွၼ်ၼမ်တႄႉတႄႉၶႃႈ ၼမ်တႄႉတႄႉၶႃႈ။ ၵူၺ်းၵႃႈ လၢႆးၵၢၼ်ၶၢဝ်ႇၼႆႉၵေႃႈ တေၶတ်းၸႂ်မႃးပိုၼ်ၽႄႈယူႇၶႃႈၼေႃႈ။ လၢႆးၵၢၼ်ၶၢဝ်ႇႁဝ်းၶႃႈတႄႉၵေႃႈ မီးဝၢႆးဝၼ်းၼေႃႈ ပေႃးဝႃႈဝၢႆးဝၼ်း လၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ဢမ်ႇလႆႈမႃးၼႆသေတႃႉၵေႃႈ လၢႆးၵၢၼ်ဢၼ်ၼႆႉၶႃႈ လၢႆးၵၢၼ်ၶၢဝ်ႇ FM ႁဝ်းၶႃႈၼႆႉတႄႉၵေႃႈ တိုၼ်းပိုၼ်ၽၢဝ်ႇပၼ်ၵူႈဝၼ်းၵူႈဝၼ်းယူႇယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယွၼ်းပွင်ႇလႅင်းၼႄပၼ်ၼင်ႇၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၼႆၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ပီမႂ်ႇၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။